ၵေႃႈ လႅၼ်ၵႂႃႇၸွမ်းသၢႆၼၼ်ႉၼႃႇ။ ၶဝ်ယိူင်းဝႃႈ ဢၢႆႈသၢႆၼၼ်ႉၼႃႇ။ လႅၼ်ၸွမ်းသၢႆၼၼ်ႉၼႃႇ။ တႅၵ်ႇႁႃႉ။ တႅၵ်ႇ။ သဵင်ၵွင်ႈသဵင်မၢၵ်ႇၵၼ်ၵၼ်ၼႃႇႁဝ်း။ ၶိုၵ်ႉၵၼ်လႄႈၼေႃႈ။ သုၵ်ႉၼႆႉ ၶိုၼ်ႈၽႃႉၵေႃႈ ပၢင်ႇ လႅဝ်သဵင်ႈၼႆႉ။ ၼၼ်ႉလုၵ်ႈပဵၼ် မၼ်းၶၢတ်ႇဝႆႉ မႃးၵႂႃႇလၢႆဢႃႈ။ ဢဝ်ပိူၼ်ႈထၢမ် ၼၼ်ႉတၢႆ ပိူၼ်ႈပွႆႇယူႇၼၼ်ႉၼႃႇ။ ၼၼ်ႉတၢႆ ၼၼ်ႉတၢႆ ၼၼ်ႉ တၢႆ ယႃႇမၼ်းငူဝ်ႈၽဵတ်ႉၼႃႇ ဝႃႈ ၶိုၼ်ႈၼိူဝ်ၼၼ်ႉၼႃႇ ၼၼ်ႉလူး ၵွၼ်ႇၼႆႉ ယႃႇတၼ်းပူၼ်ႉၼမ်ၵမ်းတၼ်း ပႆၸူင်ႇၵေႃႈၶိုၼ်း ပႆတူၺ်းၼႂ်းၽဵတ်ႉဢႃႈ ၵေႃႈလႆႈၵႅတ်ႇ ဝိတ်ႉပွတ်း ဝိတ်ႉပွတ်း ဢေႃႈ ၼၼ်ႉ ယႃႇပေၵႂႃႇ တၢင်းၼႂ်းတိၵ်ႉတွၵ်ႉ ယၢဝ်းယၢဝ်းၼႆႉ ယၢဝ်းမႃး ယၢဝ်း။